ၼႂ်းယုမ်ႇၽၢတ်ႇယၢၼ်မိူင်းမွၼ်းလႄႈ သဝ်မိူင်းမွၼ်းမႃးႁိုင်ယဝ်ႉ။ ႁၢင်ႈၽၢင်မိူင်းမွၼ်းမိူၼ်ႁိုဝ် ၼမ်ႉၸႂ်သဝ်မိူင်းမွၼ်းမိူၼ်ႁိုဝ် လွင်ႈလႆႈႁၼ်လႆႈထူပ်းမႃးၸိူဝ်းၼၼ်ႉ ၵမ်ႈၽွင်ႈတႄႉ ၸၢႆးယုမ်ႇၶိုၼ်းၵႆႉလႆႈဝူၼ်ႉႁၼ်မႃးၼႂ်းတႃယူႇ။ ၶၢဝ်းယၢမ်းမိူင်းမူဝ်းမူဝ်း ၶၢဝ်းယၢမ်းလူမ်းထူဝ်းၽတ်ႉဢဝ်ၽိူဝ်မႂ်ဢွၼ်ႇပိဝ်ၸွမ်းလူမ်းပဵၼ်ၽုင်ပဵၼ်ၵႄၼၼ်ႉ ႁဵတ်းႁႂ်ႈမွင်ၸႂ်မႃးသေ ၶုၵ်းၸႂ်လႆႈၶိုၼ်းၸိူင်းႁၵ်ႉဝၼ်းၼၼ်ႉယူႇ။ ၽွင်းၶၢဝ်းယၢမ်းယူႇတီႈသုင်သုင်တီႈၼိုင်ႈသေ ဢဝ်ၸႂ်တႃမုင်ႈတူၺ်းၵႂႃႇတီႈၵႆပုၼ်ႉၼႆ ႁၢင်ႈၽၢင်ဢၼ်လီမွင်ၸႂ်ဢွၼ်ႇဝၼ်းမိူဝ်ႈၼၼ်ႉ လႆႈၶဝ်ႈမႃးၼႂ်းပိုၼ်ႉႁူဝ်ၸႂ်သေ ႁဵတ်းႁႂ်ႈလႆႈၸႂ်ထိုင်ၶဝ်ယူႇၵမ်းယႂ်ႇၵမ်းလူင်။ မၢင်ပွၵ်ႈမၢင်လႂ် ၸိူင်းႁၵ်ႉယွင်ႇယွင်ႇၵမ်ႈၽွင်ႈဢၼ်ယၢမ်ႈထူပ်းမႃးၼၼ်ႉ မၼ်းၵႆႉၵႆႉၶဝ်ႈမႃးၽုတ်းၼႂ်းၽၢၼ်ၸၢႆးယုမ်ႇယူႇ။ ၸူဝ်ႈၽၢတ်ႇယၢၼ်မိူင်းမွၼ်းမႃးၼႆႉ ၸၢႆးယုမ်ႇလႄႈတင်းသဝ်မိူင်းမွၼ်းသွင်ၵေႃႉၼၼ်ႉ ၶဝ်ဢမ်ႇလႆႈငိၼ်းၶဝ်ၵၼ်သေဢိတ်းယဝ်ႉ။ တႄႇၼႃႈႁိူၼ်းယဝ်ႉႁိုဝ် မီးၵေႃႉႁၵ်ႉထႅင်ႈလၢႆၵေႃႉယဝ်ႉႁိုဝ် မီးလုၵ်ႈလၢင်းယဝ်ႉႁႃႉ တိုၵ်ႉပဵၼ်သဝ်လွတ်ႈလႅဝ်းယူႇၼႄ ဢမ်ႇၼၼ်ၵေႃႈ ယူဝ်ႇၶေးၸိူဝ်းၶဝ်ပေႃးတၢႆယဝ်ႉယူဝ်ႉ။ ၵႂၢမ်းထၢမ်ၸိူဝ်းၼႆႉမီးဝႆႉယူႇၵေႃႈ ဢမ်ႇမီးၽႂ်လႂ်တွပ်ႇပၼ်လႆႈ။ ဢေႃႈ ၸိူင်းႁၵ်ႉဢွၼ်ႇမိူဝ်ႈဝၼ်းၼၼ်ႉ ၸၢႆးယုမ်ႇယူႇယူႇၶုၵ်းၸႂ်လႆႈ ၸိူင်းႁၵ်ႉဢွၼ်ႇမိူဝ်ႈဝၼ်းၼၼ်ႉယူႇ။ ၵူၺ်းၵႃႈ တေဢမ်ႇႁၼ်ၶိုၼ်းလႆႈယဝ်ႉၼင်ႇၵဝ်ႇသေ ၶုၵ်းၸႂ်လႆႈမိူဝ်ႈပီႈယိင်းၵႆႉသိုဝ်ႉတၢင်းၵိၼ်မႃးပၼ်၊ ၶုၵ်းၸႂ်လႆႈမိူဝ်ႈပီႈယိင်းၵႆႉၵႆႉမႃးပွင်ႉပွင်ႉမေႃးမေႃးသေ သိမ်းပၼ်ၶူဝ်းၶွင်ဢၼ်မိူဝ်ဝႆႉၼႂ်းႁွင်ႈ၊ ၶုၵ်းၸႂ်လႆႈမိူဝ်ႈဢမ်ႇယူႇလီသေ ပီႈယိင်းလႆႈယွၼ်းလိုဝ်ႈၵၼ်ယဝ်ႉ မႃးပႂ်ႉလုမ်းလႃး၊ ၶုၵ်းၸႂ်လႆႈမိူဝ်ႈပီႈယိင်းၵႆႉၵႆႉဢဝ်ၶူဝ်းမိူဝ်းသၵ်ႉလွႆးပၼ်၊ ၶုၵ်းၸႂ်လႆႈမိူဝ်ႈပီႈယိင်းၵႆႉဢဝ်ငိုၼ်းယဵတ်ႈသႂ်ႇပၼ်ၼႂ်းထူင်၊ ၶုၵ်းၸႂ်လႆႈမိူဝ်ႈႁဵတ်းၵႅင်ႈဢမ်ႇၸေႃႇသိူဝ်းသေ ငဝ်ၼႄပီႈယိင်း၊ ပီႈယိင်းၸႂ်ဢမ်ႇလီသေ ထၢမ်ဝႃႈပဵၼ်သင် လူဝ်ႇသင် ဝႆႉလႅတ်းမိူၼ်ၵေႃႉၸၢႆးဢိတ်းၼိုင်ႈလႄႈၼႆ။ ၶုၵ်းၸႂ်လႆႈမိူဝ်ႈပီႈယိင်းၸႂ်ႉဝီးပၼ်ၽွင်းမၼ်းၵႂႃႇၵၢၼ်ႁိူဝ်ႉမႃး၊ ၶုၵ်းၸႂ်လႆႈမိူဝ်ႈပီႈယိင်းလၢတ်ႈဝႃႈ ယႃႇဝူၼ်ႉမိူၵ်ႈ ယႃႇမိုဝ်းလူၼ်းၼႆ။ ၶုၵ်းၸႂ်လႆႈမိူဝ်ႈပီႈယိင်းမႃးဢႅဝ်ႇလႄႈ ဢမ်ႇလႆႈတၢင်းၵိၼ်သင်မႃးၼၼ်ႉ ၸၢႆးယုမ်ႇႁဵတ်းၵႅင်ႈၸႂ်လမ်သေ ဢမ်ႇလၢတ်ႈတေႃႇမၼ်း။ မိူဝ်ႈပီႈယိင်းတေမိူဝ်းၼၼ်ႉ ဢဝ်ငိုၼ်းသႂ်ႇပၼ်ၼႂ်းထူင်သေ ပွၵ်ႈမိူဝ်းၵႂႃႇ။ ၶုၵ်းၸႂ်လႆႈပီႈယိင်းႁၢမ်ႈသီးဝႃႈ ယႃႇပေတူၺ်းၸိူင်းၼွၵ်ႈမိူင်း။ ၶုၵ်းၸႂ်လႆႈမိူဝ်ႈပီႈယိင်းလုမ်းလႃးၸၢႆးယုမ်ႇ မိူဝ်ႈၽွင်းၸၢႆးယုမ်ႇဢမ်ႇယူႇလီသေ ၶီငဝ်မွင်ၸႂ်ယူႇၼၼ်ႉဢိူဝ်ႈ။ ၶုၵ်းၸႂ်လႆႈလွင်ႈႁဵတ်းသၢင်ႈပီႈယိင်းၵေႃႉၼၼ်ႉ တင်းၼမ်တင်းလၢႆတႄႉယူႇယဝ်ႉ။ တွၼ်ႈတႃႇၼွင်ႉလိူၼ်တႄႉ ၸၢႆးယုမ်ႇၶုၵ်းၸႂ်လႆႈႁၢင်ႈၽၢင်ၸိူဝ်းၼၼ်ႉၼႄႇ။ ၶုၵ်းၸႂ်လႆႈမိူဝ်ႈၼွင်ႉလိူၼ်တူပ်းမိုဝ်းပၼ်ႁႅင်း ၽွင်းၸၢႆးယုမ်ႇႁွင်ႉၵႂၢမ်းယူႇတႂ်ႈႁူမ်ႈမႆႉပွၵ်ႈဢွၼ်တၢင်းသုတ်း။ ၶုၵ်းၸႂ်လႆႈမိူဝ်ႈၼွင်ႉလိူၼ်ထၢမ်ၸၢႆးယုမ်ႇယူႇတီႈလႂ်။ ၶုၵ်းၸႂ်လႆႈမိူဝ်ႈၼွင်ႉလိူၼ်မႃးဢႅဝ်ႇၸၢႆးယုမ်ႇပွၵ်ႈဢွၼ်တၢင်းသုတ်းလႄႈ ၸၢႆးယုမ်ႇၸူမ်းႁိုဝ် လီဢၢႆႁိုဝ်ဢမ်ႇႁူႉ ႁူဝ်ၸႂ်ၸၢႆးယုမ်ႇပေႃးသၼ်ႇလူင်ဝႆႉ။ ၶုၵ်းၸႂ်လႆႈမိူဝ်ႈၶိုၼ်းထူပ်းၼွင်ႉလိူၼ်ပွၵ်ႈဢွၼ်တၢင်းသုတ်း။ ၶုၵ်းၸႂ်လႆႈမိူဝ်ႈၼွင်ႉလိူၼ်ဢဝ်မိုဝ်းၼိဝ်ႉလဵဝ် ဢီးသႂ်ႇၵၢင်းၸၢႆးယုမ်ႇသေလၢတ်ႈဝႃႈ ယူဝ်းထၢင်ႉထၢင်ႉၼႃႇ ၼႆသေ ပွၵ်ႈမိူဝ်းၵႂႃႇ။ ၶုၵ်းၸႂ်လႆႈမိူဝ်ႈၼွင်ႉလိူၼ် ႁႃပပ်ႉၸိူင်းဢၼ်မၼ်းၸိူၵ်ႈၼၼ်ႉမႃးပၼ်သေ ၸႂ်ႉၸၢႆးယုမ်ႇဢၢၼ်ႇႁႂ်ႈယဝ်ႉ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆ။ ၶုၵ်းၸႂ်လႆႈမိူဝ်ႈၵႂႃႇတူၺ်းငဝ်းတူင်ႉၸွမ်းၵၼ် ၼွင်ႉလိူၼ်လၢတ်ႈဝႃႈ ၵတ်းၼႃႇၼႆ ၸၢႆးယုမ်ႇဢမ်ႇပွင်ႇၸႂ်သေ လွၼ်ႈသိူဝ်ႈပၼ်ၼွင်ႉလိူၼ်ၽိုၼ်ၼိုင်ႈ။ ၼွင်ႉလိူၼ်ၶိုၼ်းထၢမ်ၸၢႆးယုမ်ႇဝႃႈ ၸွင်ႇၵတ်းၼႆ ၸၢႆးယုမ်ႇဝႃႈ ၵတ်းဢိတ်းဢိတ်းယူႇၼႆလႄႈ ၼွင်ႉလိူၼ်ၵွတ်ႇဝႆႉတူဝ်ၸၢႆးယုမ်ႇသေ ၶိုၼ်းလၢတ်ႈဝႃႈ ပေႃးၵတ်းၼႆ တေလႆႈႁဵတ်းၼႆ ၸင်ႇဢုၼ်ႇၼႆလႄႈ ၸၢႆးယုမ်ႇပေႃးဢမ်ႇတွပ်ႇသင်ၶိုၼ်း။ ၶုၵ်းၸႂ်လႆႈမိူဝ်ႈၵူၼ်းႁိူၼ်းၶဝ်ဢမ်ႇပၼ်ၼွင်ႉလိူၼ်ဢွၵ်ႇႁိူၼ်းလႄႈ တီႈၸၢႆးယုမ်ႇၶႃထူပ်းၵၼ်တီႈၸွၵ်းႁူဝ်ႉ ၼႂ်းဝူင်ႈၵၢင်မီးႁူဝ်ႉၶႅၼ်ႈဝႆႉသေ လႆႈလၢတ်ႈတေႃႇၵၼ်ယူႇၵေႃႈ ဢမ်ႇလႆႈႁၼ်တူဝ်ၵၼ်လီ။ ၶုၵ်းၸႂ်လႆႈမိူဝ်ႈၸၢႆးယုမ်ႇလၵ်ႉၶိုၼ်ႈႁူဝ်ႉသေ မိူဝ်းတွႆႇၽၵ်းတူႁူဝ်ၼွၼ်းၼွင်ႉလိူၼ် ယွၼ်ႉဢမ်ႇၸၢင်ႈၶဝ်ႈႁိူၼ်းလႄႈ ယူႇတၢင်းၼွၵ်ႈတၢင်းၼႂ်းသေလၢတ်ႈတေႃႇၵၼ်။ ပေႃႈမႄႈၼွင်ႉလိူၼ်ၶဝ်ဢမ်ႇတိုၼ်ႇၵေႃႈ ၺႃးၵႂၢမ်းၵမ်ႇႁၢႆႉသေ မႅၼ်ႈမိူဝ်ႈပီႈဢၢႆႈၼွင်ႉလိူၼ်ၶဝ်လုၵ်ႉဢွၵ်ႇၼွၵ်ႈ။ ၼွင်ႉလိူၼ်ၸႂ်ႉၸၢႆးယုမ်ႉလႅၼ်ႈၵႂႃႇတၢင်းလင်ႁိူၼ်း သမ်ႉၵႂႃႇၺႃးမႃလႄႈ မႃတူၵ်းၸႂ်သေ ႁဝ်ႇမၢင်ႁႅင်းႁႅင်းလႄႈ ပီႈဢၢႆႈၼွင်ႉလိူၼ်ၶဝ်လႅၼ်ႈဢွၵ်ႇၵႂႃႇယူႇ။ တၼ်းႁၼ်ၸၢႆးယုမ်ႉလႄႈ ဢမ်ႇႁူႉၸၵ်းၵေႃႉမၼ်း ထၢင်ႇဝႃႈၽူႈလၵ်ႉသေ ႁွင်ႉမၢင်ႁႅင်းႁႅင်းယူႇ။ ၸၢႆးယုမ်ႉတႄႉ လႅၼ်ႈၶၢမ်ႈႁူဝ်ႉပေႃးဢမ်ႇတၼ်းပူၼ်ႉ။ ၶုၵ်းၸႂ်လႆႈမိူဝ်ႈၼွင်ႉလိူၼ်ယွၼ်းသူးတီႈၼိုင်ႈဝႃႈ သင်ၸၢႆးယုမ်ႉႁၵ်ႉၼွင်ႉလိူၼ်တႄႉ ႁႂ်ႈၼွၼ်းၽၼ်သေၵမ်းၼႆလႄႈ ၼွင်ႉလိူၼ်ဢမ်ႇၼွၼ်းၽၼ်ၸၢႆးယုမ်ႉသေ မိူဝ်ႈၶိုၼ်းထူပ်းၸၢႆးယုမ်ႉၼၼ်ႉ ၼွင်ႉလိူၼ်ႁႆႈသေ ၼႄးၸၢႆးယုမ်ႉဢမ်ႇႁၵ်ႉမၼ်းတႄႉၼႆယူႇ။ ၶုၵ်းၸႂ်လႆႈမိူဝ်ႈၼွင်ႉလိူၼ်ယူႇႁိမ်းၸမ်ၸမ်ၸၢႆးယုမ်ႉသေလၢတ်ႈဝႃႈ ပီႈ ၼွင်ႉၶႂ်ႈမီးလုၵ်ႈႁူမ်ႈပီႈ ၼႆလႄႈ ၸၢႆးယုမ်ႉတူၵ်းၸႂ်သေ ၼွင်ႉလိူၼ်ယႃႇဝူၼ်ႉၸိူင်ႉၼၼ် မၼ်းတေယၢပ်ႇၸႂ်ၼွင်ႉလိူၼ်ဢိူဝ်ႈ။ ဢမ်ႇဢဝ်ၵၼ်လႄႈ တေမီးလုၵ်ႈႁူမ်ႈၵၼ်ၼႆႉ ၼွင်ႉလိူၼ်တေႁဵတ်းႁိုဝ်။ ဢမ်ႇႁိုင်ပီႈတေမိူဝ်းမိူင်းတႆးယဝ်ႉ။ မိူဝ်းယဝ်ႉသေ ယင်းတေဢမ်ႇၶိုၼ်းမႃးၵေႃႈ ၸၢင်ႈပဵၼ်လႆႈယူႇ။ ၼွင်ႉလိူၼ်ၶိုၼ်းဝႃႈ ယွၼ်ႉပိူဝ်ႈၵူဝ်ပီႈဢမ်ႇၶိုၼ်းမႃး ၵူဝ်ဢမ်ႇလႆႈႁၼ်ပီႈထႅင်ႈလႄႈ ပေႃးမီးလုၵ်ႈမႃး ႁႂ်ႈမိူၼ်ပီႈၼၼ်ႉၼႃႇ တေလႆႈတူၺ်းၼႃႈမၼ်းတႅၼ်းတၢင်ပီႈ။ ပေႃးၸပ်းတွင်ႉယဝ်ႉ ၼွင်ႉတေပႆၵႂႃႇယူႇၸွမ်းဢူၺ်းၵေႃႉတီႈၵႆၵႆပုၼ်ႉသေ ပေႃးၶဝ်ထၢမ်ၵေႃႈ တေလၢတ်ႈဝႃႈ ပေႃႈမႄႈဢမ်ႇၵျိူၵ်ႈလႄႈ လႆႈပႅတ်ႈၵၼ်သေ ပႆဢွၵ်ႇႁိူၼ်းမႃးၼႆသေ မိူဝ်ႈၶိုၼ်းမႃးတီႈႁိူၼ်းၼၼ်ႉၵေႃႈ တေလၢတ်ႈၼႄတီႈႁိူၼ်းဝႃႈ ၵဵပ်းဢဝ်လုၵ်ႈပိူၼ်ႈမႃးလဵင်ႉၼႆယူႇ။ ပၢႆးဝူၼ်ႉဢၼ်ၼႆႉ ႁဵတ်းႁႂ်ႈၸၢႆးယုမ်ႉမွင်ၸႂ်သေ ဢမ်ႇယွမ်းႁပ်ႉၸွမ်းၼွင်ႉလိူၼ်။ ၶုၵ်းၸႂ်လႆႈမိူဝ်ႈၼွင်ႉလိူၼ်ဢိင်ဢူၵ်းၸၢႆးယုမ်ႉသေလၢတ်ႈဝႃႈ ပီႈၵွတ်ႇဝႆႉတူဝ်ၼွင်ႉႁႂ်ႈဢုၼ်ႇဢုၼ်ႇလႄႈ လွင်ႈဢုၼ်ႇဢၼ်ၼၼ်ႉ ယူဝ်ႉၸၢင်ႈယွၼ်ႈထိုင်ၸႂ်သေ ႁဵတ်းႁႂ်ႈၼွင်ႉဢမ်ႇလိုမ်းလႆႈတေႃႇၸူဝ်ႈၼၼ်ႉၼႃႇ။ ၶုၵ်းၸႂ်လႆႈမိူဝ်ႈၸၢႆးယုမ်ႉလႄႈၼွင်ႉလိူၼ် လဵၼ်ႈၵဵမ်းဢၼ်ၼိုင်ႈ ၶေႉၶဵင်ႇၵၼ် ၽႂ်သုမ်းမၼ်းလႆႈထုၵ်ႇလဵတ်းၼႃႈၽၢၵ်ႇၵၼ်ၼႆၼၼ်ႉယူႇ။ ၶုၵ်းၸႂ်လႆႈမိူဝ်ႈၸၢႆးယုမ်ႉလႄႈၼွင်ႉလိူၼ် ၵႂႃႇတူၺ်းငဝ်းတူင်ႉမႃး ပီႈဢၢႆႈၼွင်ႉလိူၼ်ၶဝ် ပႂ်ႉၸွမ်းတၢင်းလႄႈ ၸၢႆးယုမ်ႉတင်းပီႈဢၢႆႈၶဝ် လႆႈတပ်ႇႁူဝ်ၵၼ်။ လႆႈႁၼ်ၸၢႆးယုမ်ႉလႄႈ ပီႈဢၢႆႈၶဝ် ဢွၵ်ႇလိူတ်ႈဝႆႉလႄႈ ၼွင်ႉလိူၼ်တူၵ်းၸႂ်သေ ဢဝ်လူမ်ႉလိုမ်းတူဝ်ၵႂႃႇ။ ၶုၵ်းၸႂ်လႆႈမိူဝ်ႈၼွင်ႉလိူၼ်သိုဝ်ႉယၢမ်းမွင်း ၼႃႇလီႇ မႃးတွၼ်ႈၸၢႆးယုမ်ႉ မၼ်းလၢတ်ႈဝႃႈ တူၺ်းယၢမ်းမွင်းမိူဝ်ႈလႂ် တေလႆႈၸႂ်ထိုင်ၼွင်ႉၼၼ်ႉၼႃႇ။ ၶုၵ်းၸႂ်လႆႈမိူဝ်ႈၸၢႆးယုမ်ႉယူႇဢမ်ႇလီ ၼွင်ႉလိူၼ်တေမႃးတူၺ်းသမ်ႉဢမ်ႇလႆႈဢွၵ်ႇႁိူၼ်းလႄႈ မၼ်းလႆႈဝၢင်းၽႅၼ်ၵၢၼ်လၢတ်ႈဝႃႈ ႁူဝ်မၼ်းၶႆႈ ယဝ်ႉၵေႃႈႁူဝ်မဝ်းၼႃႇၼႆသေ ၼင်ႇႁိုဝ်ၵူၼ်းတီႈႁိူၼ်းၶဝ်တေယုမ်ႇၼၼ်ႉ ၸႂ်ႉဢူၺ်းၵေႃႉမၼ်း ၸွမ်းသူင်ႇသိုဝ်ႉယႃၵမ်ႈၽွင်ႈသေ ယႃႈယႃၸိူဝ်းၼၼ်ႉ ဢဝ်မႃးပၼ်ၸၢႆးယုမ်ႉယူႇ။ ၶုၵ်းၸႂ်လႆႈမိူဝ်ႈၼွင်ႉလိူၼ်ၼင်ႈၸမ်ၸမ်ၸၢႆးယုမ်ႉသေလၢတ်ႈဝႃႈ ၸၢတ်ႈၼႆႉတင်းၸၢတ်ႈၶႂ်ႈယူႇၸမ်ပီႈယုမ်ႉၵေႃႉလဵဝ် ၵူဝ်ပီႈယုမ်ႉၽၢတ်ႇယၢၼ်ၼွင်ႉတႄႉယဝ်ႉ။ မၼ်းလၢတ်ႈၸိူင်ႉၼႆ မွင်ၸႂ်မွင်ၶေႃးသေယဵၼ်ၵႂႃႇ။ မိူဝ်ႈၸၢႆးယုမ်ႉၵူမ်ႈတူၺ်းၼႃႈၼွင်ႉလိူၼ်ၼၼ်ႉ လႆႈႁၼ်ၼမ်ႉတႃသႂ်သႂ်ၼွင်ႉလိူၼ်ၵမ်ႈၽွင်ႈ လႆတူၵ်းလွႆးလွႆးယူႇ။ မိူဝ်ႈၸၢႆးယုမ်ႉဢၢင်ႈၸဵတ်ႉပၼ်ၼမ်ႉတႃၼၼ်ႉ ၼွင်ႉလိူၼ်လၢတ်ႈဝႃႈ ယႃႇပေၸဵတ်ႉပႅတ်ႈယဝ်ႉ ပၢၼ်မၼ်းတူၵ်းသႂ်ႇၼိူဝ်ၼင်လိၼ်မိူင်းၼႆႉႁင်းၵူၺ်းမၼ်းလႄႈ။ ၼွင်ႉလိူၼ်လၢတ်ႈၸိူင်ႉၼႆယဝ်ႉ ၵူမ်ႈၼႃႈလူင်း ႁဵတ်းႁႂ်ႈၼမ်ႉတႃယွတ်ႇတူၵ်းသႂ်ႇၼိူဝ်ၼင်လိၼ်မိူင်း ၵမ်းမဵတ်ႉမဵတ်ႉတႄႉယူႇ။ ၶုၵ်းၸႂ်လႆႈ လႆႈမိူဝ်ႈၸၢႆးယုမ်ႉဝူၼ်ႉၸွမ်းတၢင်းႁၵ်ႉမၼ်းလႄႈ ၼွင်ႉလိူၼ်ၼႆႉ တေဢမ်ႇမီးဝၼ်းၸမ်ၵၼ်လႆႈၼႆ ႁူႉပွင်ႇၸႂ်မႃးသေ မၼ်းလၢတ်ႈၼႄၼွင်ႉလိူၼ်ဝႃႈ ၼွင်ႉလိူၼ် ႁဝ်းဢမ်ႇပေႃးၵႆႉထူပ်းၵၼ်ယဝ်ႉၼေႃႈ။ ႁဝ်းတတ်းၸႂ်ယူႇႁၢင်ႇၵႆၵၼ်ၵမ်းဢိတ်းဢိတ်း ပေႃးထိုင်တေလႆႈၽၢတ်ႇၵၼ်တႄႉမႃးၼၼ်ႉ ယူဝ်ႉဢမ်ႇပေႃးလႆႈၶၢၼ်ၸႂ်ဢိူဝ်ႈ။ ၸၢႆးယုမ်ႉလၢတ်ႈၸိူင်ႉၼႆ ၼွင်ႉလိူၼ်ဢမ်ႇတၵ်ႉသဵင်သင် ၵူၺ်းၵႃႈၸႂ်တႃၼွင်ႉလိူၼ်တင်းပုတ်းတႄႉ တူၺ်းသႂ်ႇၸၢႆးယုမ်ႉ ပေႃးမၼ်ႈတိုင်ႈတိုင်ႈလူင်ဝႆႉယူႇ။ မိူဝ်ႈတူၺ်းႁိုင်တၢၼ်ႇတၢၼ်ႇယဝ်ႉတႄႉ ၼွင်ႉလိူၼ်ဢဝ်သၢႆတႃမၼ်းတူၺ်းၵႂႃႇတီႈၵႆၵႆပုၼ်ႉတင်းႁိုင်ယူႇ။ ၸၢႆးယုမ်ႉသိုပ်ႇလၢတ်ႈတေႃႇၸိူင်ႉႁိုဝ်ၵေႃႈ ၼွင်ႉလိူၼ်ဢမ်ႇတၵ်ႉသဵင်သင်ယဝ်ႉ။ ယူႇၵမ်းၼိုင်ႈတႄႉ ၼွင်ႉလိူၼ်ႁွင်ႉမၢင်ဢွၵ်ႇမႃးသဵင်ႁႅင်းႁႅင်း မိူၼ်ၼင်ႇၵူၼ်းယွင်ႇ ၶိုၼ်းဢဝ်သဵင်ႁႆႈသိုပ်ႇတၢင်းလင်မၼ်းထႅင်ႈယူႇ။ မိူဝ်ႈၸၢႆးယုမ်ႉဝႃႈ ယႃႇပေႁႆႈလီဢၢႆပိူၼ်ႈၼႆၼၼ်ႉ ထၢင်ႇဝႃႈၼွင်ႉလိူၼ်တေထွမ်ႇ ၶိုၼ်းမႄးၵွင်ႇၶေႃးသေ ႁွင်ႉမၢင်ႁႅင်းႁႅင်းထႅင်ႈၵွၼ်ႇယဝ်ႉ။ ပဵၼ်တီႈၼိူဝ်လွႆၼမ်ႉတူၵ်း တီႈပိူၼ်ႈၵႆႉၵႂႃႇလႄႇလႄႈ ဝၼ်းၼၼ်ႉၵူၼ်းၼမ်ဝႆႉယူႇ။ ပဵၼ်မၢဝ်ႇမၢဝ်ႇသၢဝ်သၢဝ် ၸိူဝ်းမီးၵေႃႉႁၵ်ႉၵမ်ႈၼမ်ယဝ်ႉ။ ယွၼ်ႉပိူဝ်ႈၽႂ်ဢမ်ႇႁူႉလွင်ႈၽႂ်လႄႈ ပိူၼ်ႈဢွၼ်ၵၼ်မိူၼ်တူၺ်းၶဝ်ဝႆႉယူႇ။ ၸၢႆးယုမ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ် ၼင်ႈလူင်းတီႈဢမ်ႇပေႃးၵႆၼွင်ႉလိူၼ်ၼၼ်ႉသေ ပႂ်ႉတူၺ်းငဝ်းလၢႆးၼွင်ႉလိူၼ်ဝႆႉယူႇ။ ၶုၵ်းၸႂ်လႆႈ မိူဝ်ႈၸၢႆးယုမ်ႉၶဝ်ထူပ်းၵၼ်ၶမ်ႈၼိုင်ႈ။ ၶမ်ႈၼၼ်ႉပဵၼ်ၶမ်ႈၼွင်ႉလိူၼ်ႁႆႈတႄႉႁႆႈဝႃႈ ၸၢႆးယုမ်ႉၵေႃႈယႅၼ်ႉဢမ်ႇလႆႈ။ ၵေႃႉၸၢႆးဢမ်ႇၶႂ်ႈႁႆႈၵေႃႈ မၼ်းလႆႈဢဝ်ၼမ်ႉတႃတူၵ်းယဝ်ႉ။ ယွၼ်ႉပိူဝ်ႈၶမ်ႈၶိုၼ်းလိုၼ်းသုတ်း တွၼ်ႈတႃႇၶဝ်သွင်ၵေႃႉယဝ်ႉလႄႈ ဢမ်ႇမွင်ၸႂ် ဢမ်ႇတိူဝ်ႉၸႂ် ဢမ်ႇႁိူဝ်ႉၸႂ် ဢမ်ႇထိုင်ၸႂ် ဢမ်ႇယွၼ်ႈၸႂ်ၵေႃႈ ယႅၼ်ႉဢမ်ႇလႆႈယဝ်ႉလႄႈ ၶဝ်သွင်ၵေႃႉလႆႈယွၼ်ႈၸႂ် ယွၼ်ႉတၢင်းႁၵ်ႉၶဝ်တႄႉယဝ်ႉႁိုဝ်။ ၶုၵ်းၸႂ်လႆႈ မိူဝ်ႈၼွင်ႉလိူၼ်ၸွမ်းၶႆႈၸၢႆးယုမ်ႉ ၽွင်းၸၢႆးယုမ်ႉမႃးပႂ်ႉၶိုၼ်ႈၵႃး ၽွင်းတေပွၵ်ႈမိူင်းတႆးၼၼ်ႉ ၼွင်ႉလိူၼ်ႁႆႈၼႄပိူၼ်ႈၵူၼ်းၼမ်သေ ဢမ်ႇဢၢႆၽႂ်လႂ်ၼၼ်ႉယဝ်ႉ။ ဢေႃႈ ၼွင်ႉလိူၼ် တၢင်းႁၵ်ႉၼွင်ႉလိူၼ် တၢင်းယုမ်ႉၼွင်ႉလိူၼ် တၢင်းၶူဝ်ၼွင်ႉလိူၼ် လွင်ႈႁဵတ်းသၢင်ႈၼွင်ႉလိူၼ် ပၢႆးဝူၼ်ႉၼွင်ႉလိူၼ် လွင်ႈပေႉၸႂ်ၼွင်ႉလိူၼ် လွင်ႈၼႅင်ၸႂ်ၼွင်ႉလိူၼ် လွင်ႈၼမ်ႉတႃၼွင်ႉလိူၼ် ၼွင်ႉလိူၼ်လႆႈသင်မႃးၶိုၼ်းၼႂ်းႁူဝ်ၸႂ်မၼ်း။ ၸၢႆးယုမ်ႉ ဢီးလူၼွင်ႉလိူၼ်တႄႉယဝ်ႉႁိုဝ်။ ၼွင်ႉလိူၼ်လႆႈၼၵ်းၸႂ် ၼွင်ႉလိူၼ်လႆႈႁႆႈ ၼွင်ႉလိူၼ်လႆႈယွင်ႇ ၼွင်ႉလိူၼ်လႆႈမဝ်း ၼွင်ႉလိူၼ်လႆႈတိူဝ်ႉၸႂ် ၼွင်ႉလိူၼ်လႆႈတိူဝ်ႉတူဝ် ၼွင်ႉလိူၼ်လႆႈ ၼွင်ႉလိူၼ်လႆႈ ၼွင်ႉလိူၼ်လႆႈတႄႉယဝ်ႉႁိုဝ်ၼႆ။ ၵူၺ်းၵႃႈ ၼွင်ႉလိူၼ်လၢတ်ႈဝႃႈ ၸိူင်ႉႁိုဝ်ၵေႃႈ မၼ်းပေႉၸႂ်ယူႇ၊ ၼွင်ႉလိူၼ်ပေႉၸႂ်ယူႇ၊ ၼွင်ႉလိူၼ်ပေႉၸႂ်ယူႇ ၼႆဝႃႈ။ ၵူၼ်းႁဝ်းၸိူဝ်းမီးႁူဝ်ၸႂ်တၢင်းႁၵ်ႉၼၼ်ႉ တႃႇတေၶၢမ်ႈပူၼ်ႉၽၵ်းတူတၢင်းႁၵ်ႉၼိုင်ႈပွၵ်ႈၼၼ်ႉ မၼ်းဢမ်ႇၸႂ်ႈဝႃႈငၢႆႈငၢႆႈ။ ၽွင်းယၢမ်းသူလႄႈႁဝ်းႁၵ်ႉၵၼ်တႄႉယဝ်ႉၼၼ်ႉ တီႈတႄႉမၼ်းထုၵ်ႇလီဢဝ်ၵၼ်ယူႇ။ ၸႂ်ႈတႄႉယဝ်ႉဝႃႈ ႁၵ်ႉၵၼ်တႄႉယဝ်ႉလူး၊ ၽႂ်လႂ်ႁိုဝ်ၶႂ်ႈၽၢတ်ႇယၢၼ်ၵၼ်ယဝ်ႉ။ ၽွင်းၶၢဝ်းယၢမ်းတိုၵ်ႉႁၵ်ႉၵၼ်ယူႇၼၼ်ႉ မၼ်းႁိုဝ်သူၼ်ၸႂ်လွင်ႈၽၢၼ်လွင်ႈမီးသင်၊ မၼ်းႁိုဝ်သူၼ်ၸႂ်ၵဝ်ပဵၼ်ၽႂ် မႂ်းသမ်ႉပဵၼ်ၽႂ်ၼႆယဝ်ႉ။ ထၢမ်ဢမ်ႇပၼ်ၵေႃႈ လၵ်ႉဢဝ်ဢိူဝ်ႈ၊ ၽႂ်ဢမ်ႇၵဵဝ်ႇၵေႃႈ ယူႇႁိူၼ်းၵူၺ်းဢိူဝ်ႈ။ ပၢႆးဝူၼ်ႉၸိူဝ်းၼႆႉ တေၸၢင်ႈဢွၵ်ႇမႃး ႁတ်းႁတ်းႁၢၼ်ႁၢၼ်ယူႇ။ ၸႂ်ႈတႄႉယဝ်ႉဝႃႈ တၢင်းႁၵ်ႉ ပၢႆးဝူၼ်ႉၸိူဝ်းၼႆႉ တေၸၢင်ႈဢွၵ်ႇမႃး ႁတ်းႁတ်းႁၢၼ်ႁၢၼ်ယူႇ။ ၸႂ်ႈတႄႉယဝ်ႉဝႃႈ ႁၵ်ႉၵၼ်ယဝ်ႉတႄႉ ၽႂ်လႂ်ၵေႃႈ ႁူႉၶႂ်ႈလႆႈၵၼ်တႄႉယဝ်ႉ။ ၵူၼ်းႁဝ်းၵမ်ႈပႃႈၼမ်ၼႆႉတႄႉ ၵႆႉဝႃႈ ႁၵ်ႉယဝ်ႉလႄႈ ပဵၼ်ႁိုဝ်ပဵၼ်ၵေႃႈယဝ်ႉၼႆသေ ဢဝ်ၵၼ်ၵႂႃႇတႄႉယူႇ။ ၸၢႆးယုမ်ႉတႄႉ မၼ်းဢမ်ႇၸႂ်ႈၵူၼ်းၸိူင်ႉၼၼ်ယူႇၼေႃႈ။ မၼ်းဢမ်ႇၶၢမ်ႇၵိုတ်းၵႂၢင်ဝႆႉတီႈၽၵ်းတူႁၵ်ႉဝၼ်းၼၼ်ႉသေ ၶၢမ်ႈပူၼ်ႉမႃးပႅတ်ႈ။ ဢီးလူယူႇ ႁၵ်ႉယူႇ ဢမ်ႇၶႂ်ႈႁဵတ်းႁႂ်ႈတိူဝ်ႉၸႂ်သေဢိတ်း။ ၵူၺ်းၵႃႈ ၸၢႆးယုမ်ႉလႆႈဝူၼ်ႉယၢဝ်းယၢဝ်းၵႆၵႆသေ မၼ်းၸၢႆးၸင်ႇလႆႈၽၢတ်ႇယၢၼ်ၸိူင်းႁၵ်ႉဝၼ်းၼၼ်ႉမႃးယဝ်ႉႁိုဝ်။ သင်ၸိူင်ႉဝႃႈ ဢမ်ႇၶၢမ်ႈပူၼ်ႉမႃးလႆႈၸိူင်းႁၵ်ႉဝၼ်းၼၼ်ႉလူး ထိုင်မိူဝ်ႈလဵဝ် ၸၢႆးယုမ်ႉတေပဵၼ်သင်ၵႂႃႇယဝ်ႉ။ ၸၢႆးယုမ်ႉဢမ်ႇယွမ်းပဵၼ်ၵူၼ်းၶိူဝ်းပိူၼ်ႈၵေႃႈ လုၵ်ႈဢၼ်တေၵိူတ်ႇမႃးၼၼ်ႉတႄႉ မၼ်းပႃးလိူတ်ႈတႆးယူႇၵေႃႈ မၼ်းတေဢမ်ႇမေႃၵႂၢမ်းတႆး၊ မၼ်းတေဢမ်ႇႁူႉလိၵ်ႈတႆး၊ မၼ်းတေဢမ်ႇမေႃၸွႆႈထႅမ်တႆးယဝ်ႉ။ ၸၢတ်ႈပၢၼ်ၼွင်ႉလိူၼ်ၵေႃႈ တေပဵၼ်ၵူၼ်းလႆႈၸုမ်ပွႆႉၵေႃႉၼိုင်ႈဢမ်ႇၸၢင်ႈယဝ်ႉ။ တေဢဝ်တၢင်းႁၵ်ႉပဵၼ်ယႂ်ႇသေ သုၵ်ႉသၵ်ႉလူင်ဝႆႉယူႇယဝ်ႉႁိုဝ်။ ၸၢႆးယုမ်ႉၶိုၼ်းဝူၼ်ႉတူၺ်းတႄႉ မၼ်းၶိုၼ်းဢၢမ်းလွင်ႈတႅပ်းတတ်းၸႂ်မၼ်းဝၼ်းၼၼ်ႉတႄႉယူႇ။ ဢမ်ႇလႆႈၽိတ်းပိူင်ႈသင်လူင်လူင်လၢင်လၢင်ၼၼ်ႉယဝ်ႉဝႃႈ။ ၵိၵ်ႉၽၵ်းတူႁၵ်ႉ ပိူၼ်ႈဝႃႈမၼ်းၶၢမ်ႈပူၼ်ႉယၢပ်ႇၼႃႇၼႆၼၼ်ႉ ၸၢႆးယုမ်ႉၶၢမ်ႈပူၼ်ႉမႃးယဝ်ႉ။ သိုပ်ႇၼႆႉတႄႉ တေပဵၼ်ၸိူင်ႉႁိုဝ်ထႅင်ႈ တေၶၢမ်ႈပူၼ်ႉလႆႈၵိၵ်ႉတၢင်းႁၵ်ႉလႆႈထႅင်ႈယူႇႁႃႉၼႆၼၼ်ႉ မၼ်းၸၢႆးၵေႃႈလွမ်ဝူၼ်ႉယူႇ။ ဝၢႆးသေၸၢႆးယုမ်ႉထူပ်းၸိူင်းႁၵ်ႉတီႈမိူင်းမွၼ်းဝၼ်းၼၼ်ႉယဝ်ႉတႄႉ မၼ်းၸၢႆးဢမ်ႇႁတ်းလဵၼ်ႈၸိူင်းတၢင်းႁၵ်ႉ လဵၼ်ႈလဵၼ်ႈလေႃႈလေႃႈထႅင်ႈယဝ်ႉ။ ပေႃးႁၼ်သၢဝ်သၢဝ်ၵေႃႉၼိုင်ႈလႄႈ ဢွၵ်ႇၸႂ်ၶႂ်ႈႁၵ်ႉမႃးၼၼ်ႉ မၼ်းၸၢႆးလႆႈထတ်းသၢင်တူၺ်းႁူဝ်ၸႂ်မၼ်းၶိုၼ်းလီလီယူႇ။ တေဢဝ်ပိူၼ်ႈလႆႈတႄႉယူႇႁႃႉ၊ မၼ်ႈၸႂ်တူဝ်ၸဝ်ႈၵဝ်ႇလႆႈတႄႉယူႇႁႃႉ၊ တေလႆႈၵဝ်းလဵၼ်ႈၸိူင်းတၢင်းႁၵ်ႉပိူၼ်ႈတႄႉႁႃႉ။ သင်ဝႃႈႁၵ်ႉပိူၼ်ႈသေ ပိူၼ်ႈၵေႃႈႁၵ်ႉႁဝ်းၶိုၼ်းယဝ်ႉ။ တေႁဵတ်းႁႂ်ႈတၢင်းမုင်ႈမွင်းပိူၼ်ႈ မိူၼ်ၸႂ်လႆႈယူႇတႄႉႁႃႉ။ ၵႂၢမ်းၸိူဝ်းၼႆႉ ၸၢႆးယုမ်ႉၵႆႉဢဝ်မႃးထတ်းသၢင်တူၺ်းတီႈႁူဝ်ၸႂ်မၼ်းယူႇ။ ပေႃးထတ်းသၢင်တူၺ်းလီလီယဝ်ႉတႄႉ ၸၢႆးယုမ်ႉလႆႈဝၢႆႇႁူဝ်တေႃႇတူဝ်ၸဝ်ႈၵဝ်ႇၶိုၼ်းယူႇ။ ၸၢႆးယုမ်ႉဢမ်ႇၶႂ်ႈႁိူဝ်ႉၸႂ်ၸွမ်းတၢင်းႁၵ်ႉလၢႆလၢႆလွၵ်ႇလွၵ်ႇယဝ်ႉ။ ၸၢႆးယုမ်ႉဢမ်ႇထူၺ်ႈၸႂ်လူင်ၸွမ်းတၢင်းႁၵ်ႉလၢႆလၢႆလွၵ်ႇလွၵ်ႇယဝ်ႉ။ ပေႃးဢမ်ႇပႆႇမၼ်ႈၸႂ်တူဝ်ၵဝ်ႇလီလီၼႆ ၸၢႆးယုမ်ႉတေဢမ်ႇလၢတ်ႈႁၵ်ႉထႅင်ႈ။ ပေႃးဢမ်ႇပႆႇမၼ်ႈၸႂ်တူဝ်ၵဝ်ႇလီလီၼႆ ၸၢႆးယုမ်ႉတေဢမ်ႇလၢတ်ႈၵႂၢမ်းတၢင်းႁၵ်ႉထႅင်ႈယဝ်ႉၼႆဝႃႈ။ လွင်ႈယိူင်းဢၢၼ်းမီးၸိူင်ႉႁိုဝ်လီလီ ဢမ်ႇႁူႉသေ လၢတ်ႈႁၵ်ႉလၢတ်ႈပႅင်းတေႃႇပိူၼ်ႈလူင်ၵႂႃႇတိၵ်းတိၵ်းတႄႉ ဢမ်ႇၸႂ်ႈလွင်ႈမၼ်း။ ယွၼ်ႉပိူဝ်ႈဝႃႈ တၢင်းႁၵ်ႉၼႆႉ မၼ်းဢမ်ႇၸႂ်ႈတၢင်းလဵၼ်ႈၼၼ်ႉၼႃႇ။ မိူၼ်ၼင်ႇၸၢႆးယုမ်ႉလႄႈၼွင်ႉလိူၼ်ဝၼ်းၼၼ်ႉလူး ႁၵ်ႉၵၼ်တႄႉတႄႉယူႇၵေႃႈ ဢမ်ႇၸၢင်ႈဢဝ်ၵၼ်လႆႈ။ ၼႆႉပဵၼ်ၵူၼ်းတၢင်ႇၶိူဝ်းလူင်မေႃး ဢမ်ႇဢၢၼ်းဢဝ်တႄႉၼင်ႇၵဝ်ႇ။ ၵဝ်လဵၼ်ႈၵဝ်လေႃႈဢိူဝ်ႈ။ မိူဝ်ႈတႄႇမၼ်းဝႃႈၸိူင်ႉၼႆၵေႃႈ ထိုင်ၵမ်းတႄႉမၼ်းတႄႉ ဢမ်ႇၸႂ်ႈၸိူင်ႉၼၼ်မႃးလႆႈသေ ၸၢင်ႈမေႃႁၵ်ႉၵၼ်မႃးတႄႉတႄႉလႆႈဢိူဝ်ႈၼႆ ၸၢႆးယုမ်ႉႁူႉတူဝ်လီၼႃႇယဝ်ႉ။ လၢတ်ႈသိုဝ်ႈသိုဝ်ႈမၼ်း ပေႃးႁၵ်ႉၵၼ်ယဝ်ႉၵေႃႈ ႁူႉၶႂ်ႈလႆႈၵၼ်တႄႉဢိူဝ်ႈ။ တေဢမ်ႇဢဝ်ၵေႃႈသမ်ႉႁၵ်ႉ တေဢဝ်ၵေႃႈသမ်ႉမီးလွင်ႈလူဝ်ႇဝူၼ်ႉ သမ်ႉဢမ်ႇပေႉၸႂ်ယွၼ်ႉသေလွင်ႈလွင်ႈလႄႈ ၼႂ်းဝူင်ႈၵၢင်ၼၼ်ႉ ၸၢႆးယုမ်ႉလႆႈယၢပ်ႇၸႂ်သေ ထူၺ်ႈၸႂ်လူင်ယူႇႁိုဝ်ႁိုဝ်ယဝ်ႉဢိူဝ်ႈ။ ပေႃးထၢမ်ဝႃႈ ႁၵ်ႉတႄႉယူႇႁႃႉၼႆ တေတွပ်ႇဝႃႈ ဢမ်ႇႁၵ်ႉတႄႉၼႆၵေႃႈ သမ်ႉဢမ်ႇၸႂ်ႈလၢႆးမၼ်း။ တေတွပ်ႇဝႃႈ ႁၵ်ႉတႄႉတႄႉဢိူဝ်ႈၼႆၵေႃႈ သမ်ႉပႆႇၸၢင်ႈၼင်ႇၵဝ်ႇ။ ပေႃးႁၵ်ႉတႄႉၵေႃႈ လူဝ်ႇပဵၼ်တႄႉယဝ်ႉ။ ယွၼ်ႉၼၼ်ယဝ်ႉ ၸၢႆးယုမ်ႉလႆႈယၢပ်ႇၸႂ်မႃးလၢႆပွၵ်ႈၼႃႇယဝ်ႉ။ ၽူႈထွမ်ႇငိၼ်းႁဝ်းၶဝ်ၼႃႇ ၸွင်ႇယၢမ်ႈႁၵ်ႉၵၼ်တႄႉယူႇႁိုဝ်။ ပေႃးႁၵ်ႉတႄႉၵေႃႈ လူဝ်ႇပဵၼ်တႄႉၼၼ်ႉၼႃႇၼေႃႈ။ ပေႃးဢမ်ႇႁၵ်ႉတႄႉၵေႃႈ ယႃႇလဵၼ်ႈၸိူင်းတၢင်းႁၵ်ႉ လဵၼ်ႈလဵၼ်ႈလေႃႈလေႃႈၼႆ တေလီယူႇယဝ်ႉၼေႃႈ။ ၸၢႆးယုမ်ႉတႄႉ ထုၵ်ႇၼွင်ႉလိူၼ်ၵေႃႉၼၼ်ႉ ထၢမ်ၸူးမႃးယဝ်ႉ။ ၸၢႆးယုမ်ႉၵေႃႈ ဢမ်ႇၸၢင်ႈတွပ်ႇၸိူင်ႉႁိုဝ်ယဝ်ႉလူး။ လိင်ႉတွပ်ႇတၢင်ႇမဵဝ်းဢမ်ႇလႆႈယဝ်ႉလႄႈ လႆႈတွပ်ႇၵႂႃႇဝႃႈ ႁၵ်ႉတႄႉတႄႉယူႇၼႆ ၸူးၼွင်ႉလိူၼ်ယဝ်ႉ။ တွပ်ႇၵႂႃႇဝႃႈ ႁၵ်ႉတႄႉတႄႉယူႇၼႆသေ ၸၢႆးယုမ်ႉလႄႈၼွင်ႉလိူၼ် လႆႈယၢၼ်ၵၼ်ၵႆၼႃႇယဝ်ႉ။ ႁၵ်ႉတႄႉတႄႉဢၼ်ဝႃႈၼၼ်ႉ ၸၢႆးယုမ်ႉဢမ်ႇလႆႈလၢတ်ႈလႅၼ်ၼွင်ႉလိူၼ်လူင်။ ဢၼ်ၸၢႆးယုမ်ႉႁၵ်ႉတႄႉတႄႉသေ ဢမ်ႇၽၢတ်ႇယၢၼ်လႆႈၼၼ်ႉ ၶႂ်ႈဝႃႈ ႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇ ႁၵ်ႉၼိူဝ်ႉလိူတ်ႈၸဝ်ႈၵဝ်ႇ ဢမ်ႇၶၢမ်ႇယွမ်းပဵၼ်ၵႂႃႇၸွမ်းၽၢႆႇၵူၼ်းတၢင်ႇၶိူဝ်းၼၼ်ႉယဝ်ႉဢိူဝ်ႈ။ တီႈပွင်ႇၵႂၢမ်းၶေႃႈၼႆႉ ၼိုင်ႈၶေႃႈဢွၵ်ႇလႆႈလၢႆလွင်ႈယူႇၼႃႇ။ ၸၢႆးယုမ်ႉတႄႉလၢတ်ႈဝႃႈ ႁၵ်ႉတႄႉယူႇဝႃႈ။ ပေႃးၼၼ်ၵေႃႈ လိၵ်ႈႁူဝ်ၼႆႉ တေဢမ်ႇတၢင်ႇၸိုဝ်ႈမၼ်းထႅင်ႈလၢႆလၢႆးယဝ်ႉ။ သႂ်ႇၵႂႃႇပွတ်းပွတ်းယၢမ်ယၢမ် ပႃးတင်းၶေႃႈထၢမ်ၶိုၵ်ႉၶိုၵ်ႉသေ ႁၵ်ႉတႄႉယူႇႁႃႉ ၼႆယူႇ။ ပၢႆၵမ် ယုမ်ႉဢွၼ်ႇ ၶႅၵ်ႇၶူင်းၵၢင် မိူင်းၵေႇသီႇ ထုင်ႉသၢႆပၢင် တႅမ်ႈ။